မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ထီႇဝီႇ RFA ၾၢႆႇတႆးတင်းသဵင်ႈ။ ၶႃႈႁဝ်းပဵၼ် ၼၢင်းယီႈႁွမ်ၶႃႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ ပၢင်ၵုမ်ၵူႈမူႇၵူႈၸုမ်း ၸတ်းႁဵတ်းတီႈဝဵင်းၵဵင်းမႂ်ႇ ၸိုင်ႈထႆး။ ပႃႇတီႇႁူဝ်သိူဝ် SNLD ယိုၼ်ႈမိုဝ်းတႃႇတေႁူမ်ႈႁွမ်းၵၼ်တင်း ပႃႇတီႇသိူဝ်ၽိူၵ်ႇ SNDP။ ပႃႇတီႇမႂ်ႇသုင်ၸိုင်ႈတႆး SSPP/SSA ဢွၼ်ႁူဝ်ၸတ်းႁဵတ်းပၢင်ၶႄႉၶဵင်ႇပိတ်ႉမၢၵ်ႇၼင် ၵူၼ်းၼုမ်ႇၸိုင်ႈတႆး တီႈငဝ်ႈငုၼ်းဝၢၼ်ႈႁႆးၶႃႈဢေႃႈ။ ဝၼ်းထီႉ 22 လိူၼ်ၼူဝ်ႇဝႅမ်ႇပႃႇၼႆႉ ၸုမ်းၵေႃႇသၢင်ႈလွင်ႈငမ်းယဵၼ်လူင်ပွင်ၸိုင်ႈ MPC တင်းပႃႇတီႇၵၢၼ်မိူင်း 11 ၸုမ်း ႁူပ်ႉထူပ်းဢုပ်ႇၵုမ်ၵၼ်တင်းၸုမ်းၸၢဝ်းၶိူဝ်း UNFC တီႈဝဵင်းၵဵင်းမႂ်ႇ ၸိုင်ႈထႆး။ ဢုပ်ႇၵုမ်လႅၵ်ႈလၢႆႈတၢင်းႁူႉတၢင်းႁၼ် တႃႇႁၢင်ႈႁႅၼ်းၵိုတ်းယိုဝ်းပတ်းပိုၼ်ႉၸိုင်ႈမိူင်း တႃႇၵေႃႇတင်ႈတပ်ႉသိုၵ်းမိူင်းႁူမ်ႈတုမ်ၾႅတ်ႇတရႄႇ ၸဵမ်ၸိူဝ်းၼႆႉ။ ဝၼ်းထီႉ 23 သမ်ႉႁူပ်ႉထူပ်းၸုမ်းတူင်ႉၼိုင်တူင်ႇဝူင်းၵူၼ်းတႆး ၼႂ်းၸိုင်ႈထႆး ဢုပ်ႇၵုမ်လွင်ႈပႅတ်ႇၸႄႈမိူင်းလႄႈ 14 ၸႄႈမိူင်း။ ၸုမ်း MPC ဢၼ်ယူႇဢူင်းမိၼ်ႉဢွၼ်ႁူဝ်ပႃႇတီႇၵၢၼ်မိူင်း ဢုပ်ႇၵုမ်ၸၢဝ်းၶိူဝ်းတီႈၼွၵ်ႈမိူင်းၼႆႉ ပဵၼ်ပွၵ်ႈဢွၼ်တၢင်းသုတ်း။ ၼႂ်းပႃႇတီႇၵၢၼ်မိူင်း 11 ၸုမ်းၼၼ်ႉ ပႃးတင်းပႃႇတီႇတႆး သွင်ပႃႇတီႇ၊ ပႃႇတီႇႁူဝ်သိူဝ်လႄႈ ပႃႇတီႇသိူဝ်ၽိူၵ်ႇ။ ပႃႇတီႇသၢင်ႇသီႈတႄႉ ပႃးသဵၼ်ႈၸိုဝ်ႈဝႆႉသေတႃႉ ဢမ်ႇပဵၼ်ၶဝ်ႈႁူမ်ႈၸွမ်း ဝႃႈၼႆ။ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ၶွတ်ႇၽွတ်ႈၶေႃႇမတီႇ တႃႇႁူမ်ႈၵၼ်တင်း ပႃႇတီႇတီႇမူဝ်ႇၶရႅတ်ႉတိၵ်ႉ ၸၢဝ်းၶိူဝ်းတႆး SNDP သူင်ႇလိၵ်ႈယိုၼ်ႈမိုဝ်းထိုင်တီႈ ၽူႈၼမ်းလႄႈတင်းၽူႈၶဝ်ႈၸုမ်းပႃႇတီႇတင်းသွင်ၸုမ်း မိူဝ်ႈဝၼ်းထီႉ 16 လိူၼ်ၼူဝ်ႇဝႅမ်ႇပႃႇ။ ၽူႈဢွၼ်ႁူဝ်ၶေႃႇမတီႇ ပဵၼ်ၸၢႆးၸေႃးဢွင်ႇ ၵႅမ်ႁူဝ်ပဝ်ႈပႃႇတီႇႁူဝ်သိူဝ်။ လုၵ်ႈၸုမ်းၶေႃႇမတီႇမီးႁႃႈၵေႃႉ။ ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ လုင်းၸၢႆးဢၢႆႈပဝ်းၵေႃႈလၢတ်ႈဝႃႈ ၾၢႆႇပႃႇတီႇသိူဝ်ၽိူၵ်ႇၵေႃႈ လႆႈၶွတ်ႇၽွတ်ႈၶေႃႇမတီႇ တႃႇႁူမ်ႈၵၼ် ၸဵမ်မိူဝ်ႈႁူဝ်ပီၼႆႉ တီႈပၢင်ၵုမ်လူင်တႃႈၶီႈလဵၵ်းၼၼ်ႉယဝ်ႉ။ ၽူႈဢွၼ်ႁူဝ်ၶေႃႇမတီႇ ပဵၼ်ၸၢႆးသွင်သီႇ။ တႃႇႁူမ်ႈၵၼ်ၼႆႉ ဢမ်ႇၵႃးပႃႇတီႇႁူဝ်သိူဝ်ၵူၺ်း ယိူင်းဢၢၼ်းတႃႇႁူမ်ႈပႃး ပႃႇတီႇသိူဝ်လႅင် ႁိုဝ် ပႃႇတီႇတႆးလႅင် ပႃးထႅင်ႈလူးၵွၼ်ႇ ဝႃႈၼႆ။ ပႃႇတီႇမႂ်ႇသုင်ၸိုင်ႈတႆး SSPP/SSA ဢွၼ်ႁူဝ်ၸတ်းႁဵတ်းပၢင်ၶႄႉၶဵင်ႇပိတ်ႉမၢၵ်ႇၼင် ၸုမ်းၵူၼ်းၼုမ်ႇၸိုင်ႈတႆး တီႈငဝ်ႈငုၼ်းဝၢၼ်ႈႁႆး တႄႇဝၼ်းထီႉ 15 လိူၼ်ၼူဝ်ႇဝႅမ်ႇပႃႇ တေႃႇထိုင်ပၢင်ပွႆးႁပ်ႉတွၼ်ႈပီမႂ်ႇတႆး 2108 ၼီႈ။ ၸုမ်းပိတ်ႉမၢၵ်ႇၼင်ၵူၼ်းၼုမ်ႇတႆး မီး 27 ၸုမ်း ၼႂ်းၸႄႈဝဵင်းမိူင်းၼွင်၊ ၵေးသီး၊ မိူင်းသူႈ၊ သီႇပေႃႉ၊ ၵျွၵ်ႉမႄး၊ မိူင်းမိတ်ႈ၊ မိူင်းၵုတ်ႈ 12 ၸႄႈဝဵင်း။ ငဝ်ႈငုၼ်းဝၢၼ်ႈႁႆး သမ်ႉၵမ်ႉၸွႆႈငိုၼ်း ၼိုင်ႈၸုမ်း 500,000။ ပေႃးလုၵ်ႉတီႈၵႆမႃး ယင်းၵမ်ႉၸွႆႈပႃးၵႃႈတၢင်းထႅင်ႈလူးၵွၼ်ႇ။ တေဢၢၼ်းပၼ်သူးၸိူဝ်းၶႄႉၶဵင်ႇပေႉ တီႈပၢင်ပွႆးပီမႂ်ႇတႆး ဢဵၼ်းဢၢၼ်းတႃႇႁႂ်ႈၵူၼ်းၼုမ်ႇ လႆႈလွင်ႈၸမ်ၸႂ်ၵၼ် ႁႂ်ႈၽွမ်ႉသဵင်ပဵင်းပၢၵ်ႇၵၼ် ဝႃႈၼႆ။ ပၢင်ပိတ်ႉမၢၵ်ႇၼင် ငဝ်ႈငုၼ်းဝၢၼ်ႈႁႆး ပီၼႆႉ ပဵၼ်ၵမ်းထီႉသၢမ် ၵူၺ်းၵႃႈ လႆႈႁၼ်ၸုမ်းမႃးၶႄႉၶဵင်ႇ ၼမ်လိူဝ်တၢင်ႇပီ ဝႃႈၼႆ။